မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၶႃႈတေဢဝ်ၶၢဝ်ႇငၢဝ်းဢၼ် KIA တဵၵ်းတဵင်ၵဵပ်းၵူၼ်းမိူင်းၸၢဝ်းၶိူဝ်းတႆး ႁဵတ်းသိုၵ်းၶၢင် သင်ဝႃႈဢမ်ႇႁဵတ်းၼႆ တေဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်း လိူဝ်သေၼၼ်ႉၵေႃႈ ပူတ်းပႅတ်ႈဝႆႉ ပႃႇတီႇသိူဝ်ၽိူၵ်ႇ။ သင်ဝႃႈၵူၼ်းဝၢၼ်ႈမၢၼ်ႈဝဵင်းပၢင်ၽိူၵ်ႇ မိူင်းယႃႈ ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လၵ်ႉပၢႆႈယွၼ်ႉတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA မၵ်းၶၢၼ်းၵဵပ်းသိုၵ်းၼႆ တေထုၵ်ႇဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်း ၼွၵ်ႈသေၼၼ်ႉၵေႃႈ တီႉၺွပ်းပေႃႉထုပ်ႉပူႇၵႄႇဝၢၼ်ႈလႄႈ ၵူၼ်းဝၢၼ်ႈ ၸိူဝ်းၵႂႃႇၶဝ်ႈႁူမ်ႈပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်း ပူတ်းထွၼ်ပႃးပၢႆႉပႃႇတီႇသိူဝ်ၽိူၵ်ႇ SNDP ဢၼ်တိုၵ်ႉတင်ႈမႂ်ႇ။ မၢၼ်ႈဝဵင်းပၢင်ၽိူၵ်ႇ မိူင်းယႃႈ ၼႂ်းသၢမ်ဝၼ်းၼၼ်ႉ လႆႈထုၵ်ႇသိုၵ်း KIA ၶၢၼ်းႁဵတ်းသိုၵ်းၶၢင် 38 ၵေႃႉ မိူဝ်ႈပူၼ်ႉမႃး ဝၼ်းထီႉ 2 လိူၼ်မေႇ 2015 ဝၼ်းသဝ်။ သင်ဝႃႈမီးၵူၼ်းဢၼ်ၶဝ်ႈပႃးၼႂ်းသဵၼ်ႈၸိုဝ်ႈသၢႆမၢႆၵဵပ်းသိုၵ်းၼၼ်ႉ လၵ်ႉပၢႆႈၼႆ သိုၵ်းၶၢင် KIA ၶဝ် လွၵ်ႇငိုတ်ႈဝႆႉဝႃႈ တေဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်း ၸိူဝ်းဢမ်ႇၶႂ်ႈႁဵတ်းသိုၵ်းၶၢင်သေ လၵ်ႉဢွၵ်ႇပၢႆႈၵမ်ႈၽွင်ႈၼၼ်ႉၵေႃႈမီး။ ယွၼ်ႉၶၢဝ်းတၢင်းမၼ်းႁိုင်ယဝ်ႉ 3 ဝၼ်းလႄႈ သၢမ်ဝၼ်းၼၼ်ႉ ဢမ်ႇပႆႇၵႂႃႇသူင်ႇတူဝ် 38 ၵေႃႉပၼ်ၶဝ် တႃႇတေႁဵတ်းသိုၵ်းၶၢင်လႄႈ မိူဝ်ႈပူၼ်ႉမႃး ဝၼ်းထီႉ 5 သိုၵ်းၶၢင် KIA ၸႂ်ႉႁႅင်းသိုၵ်း ၶဝ်ႈၵႂႃႇၼႂ်းဝၢၼ်ႈသေ ၵႂႃႇတီႉၺွပ်းပူႇၵႄႇ ဢဝ်ၵႂႃႇပေႃႉႁႅမ် ထတ်းထၢမ်လွင်ႈတၢင်း သိုပ်ႇလွၵ်ႇငိုတ်ႈထႅင်ႈဝႃႈ ၸိူဝ်းၶဝ်ႈပႃးၼႂ်းသဵၼ်ႈသၢႆမၢႆသိုၵ်းသေ လၵ်ႉသွင်ႇဢွၵ်ႇပၢႆႈၵႂႃႇၼၼ်ႉၼႆၵေႃႈ သင်ဝႃႈဢမ်ႇပွၵ်ႈမႃးၶိုၼ်း တေထုၵ်ႇၾႆးၽဝ်ဝၢၼ်ႈၽဝ်ႁိူၼ်း။ ပူႇၵႄႇဝၢၼ်ႈၵေႃႈ ၶိုၼ်းတူၵ်းယွၼ်းလၢတ်ႈဝႃႈ ၽိူဝ်ႇတႃႇႁဝ်းၶႃႈ တေႁဵတ်းသိုၵ်းၶၢင်ၼႆ ႁႂ်ႈႁဝ်းၶႃႈလႆႈယွၼ်းၵႂႃႇႁဵတ်းသိုၵ်းတႆးတေလီ ၵွပ်ႈပိူဝ်ႈဝႃႈ ၵႂၢမ်းလၢတ်ႈႁဝ်းၶႃႈၵေႃႈ ပွင်ႇၵၼ်လီ။ ၵူၺ်းၵႃႈ သိုၵ်းၶၢင် KIA ၶဝ် ဢမ်ႇပၼ်ၶႂၢင်ႉ။ ထိုင်မႃးၼႂ်းဝၼ်းထီႉ 6 သိုၵ်းၶၢင် KIA ယိပ်းတင်းၵွင်ႈၵၢင်ႇသေ ၶဝ်ႈၵႂႃႇၼႂ်းဝၢၼ်ႈ ဢၢင်ႈၵႂႃႇတဵၵ်းတဵင်တီႉၺွပ်းပေႃႉႁႅမ်ပူႇၵႄႇ တီႈႁိူၼ်းထႅင်ႈၼႆလႄႈ ၵူၺ်းၵႃႈ ဢမ်ႇတၼ်းလႆႈပေႃႉႁႅမ်သေ ၶိုၼ်းသင်ႇလၢတ်ႈဝႃႈ ႁႂ်ႈၵႂႃႇသူင်ႇပၼ်ၵူၼ်း 38 ၵေႃႉ ၼင်ႇမီးၼႂ်းသဵၼ်ႈသၢႆမၢႆၵဵပ်းသိုၵ်းၼႆၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၸိူင်ႉၼင်ႇၼႆ။ ဝၢႆးၼၼ်ႉ မိူဝ်ႈပူၼ်ႉမႃး ဝၼ်းထီႉ 11 ယၢမ်းပွတ်းၼႆႉ ပႃႇတီႇသိူဝ်ၽိူၵ်ႇ SNDP ၵႂႃႇတၢင်ႇပၢႆႉပႃႇတီႇမႂ်ႇ တီႈၼႂ်းဝၢၼ်ႈ ၼႂ်းသၢမ်ဝၢၼ်ႈၼၼ်ႉသေ ထိုင်ယၢမ်းႁူဝ်ၶမ်ႈ တပ်ႉသိုၵ်းၶၢင် KIA ၶဝ်ႈၵႂႃႇၼႂ်းဝၢၼ်ႈသေ ၵႂႃႇႁၼ်မႅၼ်ႈလႄႈ တၢင်တူဝ်သိုၵ်းၶၢင် KIA ၵႂႃႇပူတ်းလူင်းပႅတ်ႈၵမ်းလဵဝ်။ ၼႃႈပႆႇမၵ်းမၼ်ႈ တဵၵ်းၶၢၼ်းၵဵပ်းသိုၵ်း ၼႂ်းဝၼ်းထီႉ 19 လိူၼ်ဢေႇပရႄႇ 2015 ပူၼ်ႉမႃးၼၼ်ႉၼႆၵေႃႈ ၸေႃႇပွၵ်ႉဢွၼ်ႁူဝ် တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၶဝ်ႈၵႂႃႇၼႂ်းသၢမ်ဝၢၼ်ႈၼၼ်ႉသေ ၵႂႃႇတီႉၺွပ်းဢဝ်တူဝ်ပူႇၵႄႇလႄႈ ၵူၼ်းဝၢၼ်ႈ ၵႂႃႇပေႃႉထုပ်ႉမၢင် လၢတ်ႈဝႃႈ ၵူၼ်းဝၢၼ်ႈၵႂႃႇၶဝ်ႈ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး တီႈငဝ်ႈၸိုင်ႈလွႆတႆးလႅင်းသေ ၽိုၵ်းသွၼ်ၵၢၼ်သိုၵ်းတီႈၼၼ်ႈမႃး ထိုင်တီႈတူဝ်ၼႃႈတႃပေႃးမၼ်းၸမ်ႉၵႂႃႇသဵင်ႈမူတ်းၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈထႅင်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈ ၸိူင်ႉၼင်ႇၼႆ။ ၵဵဝ်ႇၵပ်းလွင်ႈပၼ်ႁႃၼႆႉသေ ၶႂ်ႈႁႂ်ႈၸွႆႈၵႄႈလိတ်ႈပၼ် ၼင်ႇႁိုဝ်လႄႈ တေဢမ်ႇလႆႈႁဵတ်းသိုၵ်းၶၢင်ၼႆၵေႃႈ ယူႇတီႈၸုမ်းၵူၼ်းၼုမ်ႇတႆးၼႂ်းပိုၼ်ႉတီႈၼၼ်ႉ လႆႈတူၵ်းယွၼ်းမႃး တီႈၵူႈမူႇၵူႈၸုမ်းလႄႈ ၽၢႆႇၵဵဝ်ႇၶွင်ႈၶဝ်တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈၶၢဝ်ႇႁူဝ်ၼိုင်ႈၼႆၶႃႈ။ သိုၵ်းမၢၼ်ႈတပ်ႉမ 88 ယိုဝ်းၼုမ်ႇၸၢႆးတႆး ဢႃႇယု 16 ၶူပ်ႇ ထိုင်တီႈသၢႆၸႂ်ၸမ်သဵင်ႈ။ သိုၵ်းမၢၼ်ႈတပ်ႉၵွင် ၶလယ 83 ၽၢႆႇတႂ်ႈၵုမ်းၵမ် တပ်ႉမ 88 ယိုဝ်းၵူၼ်းၼုမ်ႇၸၢႆးတႆး ဢႃႇယု 16 ၶူပ်ႇ ဝၢၼ်ႈၼွင်လွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ မၢတ်ႇၸဵပ်းမၢၵ်ႇၵွင်ႈႁႃႈႁွႆး တိူဝ်ႉၼၵ်းႁႅင်း ထိုင်တီႈသၢႆၸႂ်ၸမ်သဵင်ႈ။ မိူဝ်ႈပူၼ်ႉမႃး ဝၼ်းထီႉ 12 လိူၼ်မေႇ 2015 ယၢမ်းၵၢင်ၶမ်ႈ 20 မူင်း 10 မိၼိတ်ႉၼၼ်ႉ ယၢမ်းၸၢႆးလႅင်းပၢင်ႇ ႁေႃႈလူတ်ႉၶိူင်ႈႁင်းၵူၺ်းၵေႃႉလဵဝ် ပွၵ်ႈလႄႇဢႅဝ်ႇသၢဝ် ပွၵ်ႈၶိုၼ်းႁိူၼ်းၼၼ်ႉ တီႈဝၢၼ်ႈၼွင်လွင်းၼၼ်ႉ ၵႂႃႇႁူပ်ႉၺႃး သိုၵ်းမၢၼ်ႈတပ်ႉၵွင် ၶလယ 83 ၽၢႆႇတႂ်ႈၵုမ်းၵမ် တပ်ႉမ 88 ႁႅင်းၵူၼ်း 10 ၵေႃႉပၢႆ တီႈၶူဝ်ၼမ်ႉၸၢင်ႉ။ သိုၵ်းမၢၼ်ႈၵေႃႈ ဢမ်ႇမီးလွင်ႈတၢင်းႁႄႉႁၢမ်ႈ ၸႂ်ႉၵိုတ်းလူတ်ႉလႄႈ ၸၢႆးလႅင်းပၢင်ႇၵေႃႈ လႆႈႁေႃႈလူတ်ႉပူၼ်ႉၵႂႃႇ။ သိုၵ်းမၢၼ်ႈၵေႃႈ ဢမ်ႇႁွင်ႉပၢဝ်ႇ ၸႂ်ႉႁႂ်ႈၵိုတ်းသင်သေ ဢဝ်ၾႆးသၢႆၾႆးထၢတ်ႈ ထွင်ႇၸွမ်းၽၢႆႇလင်ၸၢႆးလႅင်းပၢင်ႇ ယဝ်ႉသေ ယိုဝ်းၵွင်ႈလမ်းၸွမ်းလင် ပေႃးတၢၼ်ႇမၢၵ်ႇႁဵပ်း တူၵ်းသႂ်ႇလင်သေ တိူဝ်ႉၺႃးၸၢႆးလႅင်းပၢင်ႇ ႁႃႈလုၵ်ႈ တီႈၵွၵ်းႁူဝ်ၼိုင်ႈလုၵ်ႈ ပွင်ႇႁူဝ်ၶႅၼ် ၽၢႆႇသၢႆႉၼိုင်ႈလုၵ်ႈလႄႈ ၽၢႆႇၶႂႃၼိုင်ႈလုၵ်ႈ၊ ၽၢႆႇတႂ်ႈႁူဝ်ၶဝ်ႇၶႂႃၼိုင်ႈလုၵ်ႈ၊ ၽၢႆႇၼိူဝ်ႁူဝ်ၶဝ်ႇၶႂႃၼိုင်ႈလုၵ်ႈ။ ၵူၺ်းၵႃႈ ၸၢႆးလႅင်းပၢင်ႇ တိုၼ်ႇၵူဝ်ႁႅင်းၼႃႇဢလႃးလႄႈ ဢမ်ႇတၼ်းႁူႉတူဝ်ၸဝ်ႈၵဝ်ႇဝႃႈ မၢၵ်ႇၵွင်ႈတိူဝ်ႉၺႃးတီႈလႂ်လၢႆလၢႆသေ ဝႆႉၸႂ်ၵႅၼ်ႇၶႅင် ႁေႃႈလူတ်ႉႁွတ်ႈထိုင်ႁိူၼ်းမႃးၶိုၼ်းၼႆ ဢူၺ်းၵေႃႉပီႈၼွင်ႉၸမ်ၸႂ်မၼ်းၸၢႆး လၢတ်ႈၸိူင်ႉၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ ဝၢႆးထိုင်ႁိူၼ်းယဝ်ႉ ယၢမ်း 20 မူင်း 15 မိၼိတ်ႉၼၼ်ႉ လႆႈသူင်ႇတူဝ်မၼ်းၸၢႆး ၵႂႃႇယူတ်းယႃတီႈႁူင်းယႃ တီႈၼွင်လွင်းဢွၼ်တၢင်း။ ၵူၺ်းၵႃႈ တီႈၼၼ်ႈ ဢမ်ႇႁပ်ႉၶၢမ်ႇယူတ်းယႃလႆႈၼႆလႄႈ လႆႈသိုပ်ႇသူင်ႇတူဝ် ၵႂႃႇယူတ်းယႃတီႈဝဵင်းမူႇၸေႊ။ ယၢမ်း 23 မူင်း 45 မိၼိတ်ႉ လႆႈၶဝ်ႈႁွင်ႈၽႃႇတတ်း မိူဝ်ႈပူၼ်ႉမႃး ဝၼ်းထီႉ 13။ တေႃႇထိုင်မိူဝ်ႈလဵဝ်ၵေႃႈ တူဝ်မၼ်းၸၢႆး တိုၵ်ႉမီးယူႇတီႈႁူင်းယႃ ဝႃႈၸိူင်ႉၼင်ႇၼႆ။ မၢၵ်ႇၵွင်ႈတႄႉ ၽႃႇဢွၵ်ႇတင်းသဵင်ႈယဝ်ႉ၊ ထၢတ်ႈမၢၼ်ႇၵေႃႈ ထႆႇယဝ်ႉယဝ်ႉ၊ ၽၢႆႇသိုၵ်းမၢၼ်ႈတႄႉ ပႆႇမီးလွင်ႈယိုၼ်ႈႁပ်ႉသင်။ ၸၢႆးလႅင်းပၢင်ႇ ဢႃႇယု 16 ၶူပ်ႇ တိုၵ်ႉပဵၼ်မၢဝ်ႇ၊ ပေႃႈမႄႈၸိုဝ်ႈ ၸၢႆးဢုင်းမွင်ႇ ၼၢင်းသူၺ်ႇယဵၼ်ႇ မႄႈလၵ်ႉပၢႆႈ၊ ပေႃႈလူႉတၢႆ ၸဵမ်မိူဝ်ႈၽွင်းဢႃႇယုမၼ်းၸၢႆးလႆႈ 4 ၶူပ်ႇ၊ ယူႇၸွမ်းပေႃႈလုင်း ၶိင်းမႆၶမ်း လႄႈ မႄႈပႃႈ ၼၢႆးၶမ်းလႅင်ဢၢမ်း မႃးၸဵမ်လဵၵ်ႉ။ တေႃႇထိုင်မိူဝ်ႈလဵဝ် ယူႇၼႂ်းဝၢၼ်ႈၼွင်လွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ သိုၵ်းမၢၼ်ႈ တပ်ႉၵွင် ၶလယ 83 ၼႆႉ ယူႇၽၢႆႇတႂ်ႈၵုမ်းၵမ် တပ်ႉမ 88 ပၵ်းတပ်ႉဝႆႉသေ တူင်ႉၼိုင်ဝႆႉယူႇ တီႈဝၢၼ်ႈၵူဝ်ႇတွင်ႇ ၽၢႆႇၵၢတ်ႇ ၼႂ်းၸႄႈဝဵင်းမူႇၸေႊ။ တင်ႈတႄႇ တပ်ႉမ 88 ပိုတ်ႇၼႃႈသိုၵ်း ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တင်ႈတႄႇမိူဝ်ႈပီ 2014 ၵၢင်လိူၼ်ဢေႇပရႄႇ ပူၼ်ႉမႃးၼၼ်ႉသေ တေႃႇထိုင်မိူဝ်ႈလဵဝ်ၵေႃႈ တိုၵ်ႉထႅမ်ႁႅင်းသိုၵ်း တူင်ႉၼိုင်ဝႆႉ ၼႂ်းမိူင်းတႆးပွတ်းႁွင်ႇ လႄႈ ၼႂ်းၸႄႈမိူင်းၶၢင် ႁိမ်းလႅၼ်လိၼ်တႆးၶၢင်ၶႄႇ တိတ်းၵၼ်ဝႆႉ။ ၼႃႈၸၢႆးလႅင်းပၢင်ႇ ပႆႇထုၵ်ႇယိုဝ်း မွၵ်ႈသွင်သၢမ်ဝၼ်းပူၼ်ႉမႃးၼၼ်ႉ ယၢမ်းႁူဝ်ၶမ်ႈ မီးသဵင်ၵွင်ႈသဵင်မၢၵ်ႇတႅၵ်ႇ တီႈဝၢၼ်ႈၼွင်မႃႉတႃႉ ဢိူင်ႇၼွင်ၶမ်းတႂ်ႈ ၸႄႈဝဵင်းၼမ်ႉၶမ်း ၼင်ႇၵဝ်ႇ။ ၵူၼ်းၼႂ်းပိုၼ်ႉတီႈ ၵမ်ႈၼမ်တႄႉ လၢတ်ႈဝႃႈ ပဵၼ်သိုၵ်းမၢၼ်ႈၶဝ် တင်ႈၸႂ်ယိုဝ်းၵူၺ်း ဝႃႈၸိူင်ႉၼင်ႇၼႆ။ တီႈဝၢၼ်ႈၼွင်မႃႉတႃႉၼၼ်ႉၼႆၵေႃႈ တပ်ႉမ 88 လႆႈဢဝ်ႁႅင်းသိုၵ်း ၼပ်ႉႁူဝ်ပၢၵ်ႇ ႁိမ်းၸမ် ၽဵဝ်ႈသိမ်းဢဝ် တပ်ႉပၢင်သဝ်း RCSS/SSA ၼႃႈတီႈတပ်ႉၵွင် 701 သေ ပၵ်းသဝ်းဝႆႉယူႇ တေႃႇထိုင်မိူဝ်ႈလဵဝ် ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇတူၺ်းထႅင်ႈ ၶၢဝ်ႇပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇ ဢိတ်းၼိုင်ႈၼႆၶႃႈ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၸႂ်ႉၶိူင်ႈမိၼ် ၵႃးၵၢပ်ႇလဵၵ်း လႄႈ ၵႃးတႅင်ႉ တိုၵ်းယိုဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း MNDAA၊ TNLA လႄႈ AA ပွတ်းလဝ်ႉၵႆႇ ၵုင်းၵႅင်း လႄႈ သႅၼ်ဝီ ၼႂ်းၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်း။ ၽၢႆႇသိုၵ်းမၢၼ်ႈ ႁၢင်ႈႁႅၼ်းသိုၵ်း ၶိုၼ်ႈယိုဝ်း ၼႂ်းၼႃႈတီႈၵူဝ်းၵၢင်ႉ မိူဝ်ႈပူၼ်ႉမႃး ဝၼ်းထီႉ 11၊ 12 လိူၼ်မေႇ 2015 ၸဵမ်မိူဝ်ႈမိူင်းပႆႇလႅင်းသေ ၸႂ်ႉတပ်ႉၵၢင်ႁၢဝ် လုၵ်ႉၼိူဝ်ႁိူဝ်းမိၼ် ယိုဝ်းလူင်းၸူးလႄႈ ပွႆႇမၢၵ်ႇလူင် 100 လုၵ်ႈ ၵႃးတႅင်ႉ လႄႈ ၵႃးၵၢပ်ႇလဵၵ်း တိုၵ်းယိုဝ်းၸွႆႈ ၽၢႆႇတပ်ႉပႂ်ႉလိၼ်။ လွင်ႈမၢတ်ႇၸဵပ်းလူႉတၢႆ သွင်ၽၢႆႇတႄႉ ပႆႇလႆႈႁူႉၸွမ်းၼႆ ၽူႈတၢင်လၢတ်ႈ MNDAA ဢူးထုၼ်းမျၢတ်ႈလိၼ်း လၢတ်ႈတီႈသိုဝ်ႇၶၢဝ်ႇၶဝ် ၵႂႃႇၸိူင်ႉၼင်ႇၼႆ။ ၶုၼ်သိုၵ်းလူင် တႃႉဢၢႆႈၸေႃႇ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ TNLA ၵေႃႈ လၢတ်ႈဝႃႈ ပၢင်တိုၵ်းဢၼ်ပဵၼ်ယူႇတီႈၵုင်းၵႅင်း ၼႂ်းၼႃႈတီႈၵူဝ်းၵၢင်ႉ ႁၢဝ်ႈႁႅင်းၼႃႇၼႅၼ်ႈၼၼ်ႉ ၽၢႆႇတပ်ႉသိုၵ်းၵူဝ်းၵၢင်ႉ TNLA လႄႈ တပ်ႉႁူမ်ႈႁွမ်း လႆႈၸွႆႈၵၼ်ၵႅတ်ႇၶႄ ႁႄႉၵင်ႈၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းမိူၼ်ၵၼ်။ မိူဝ်ႈဝၼ်းထီႉ 10 ယၢမ်းၵၢင်ၶမ်ႈ ပူၼ်ႉမႃးၼၼ်ႉၼႆၵေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တင်း တပ်ႉသိုၵ်းၸိူဝ်ႉၸၢတ်ႈတဢၢင်းပူၵ်းပွႆႇ TNLA လႆႈပဵၼ်ပၢင်တိုၵ်းယိုဝ်းၵၼ် ႁိမ်းဝၢၼ်ႈၼႃးတီး လႄႈ ဝၢၼ်ႈမွၵ်ႉၸီႇ ၸႄႈဝဵင်းသႅၼ်ဝီ။ ၽၢႆႇတပ်ႉသိုၵ်းမၢၼ်ႈ တၢႆ 20 ၵေႃႉ မၢတ်ႇၸဵပ်း ဢမ်ႇယွမ်း 17 ၵေႃႉၼႆ ၽၢႆႇ TNLA ပိုၼ်ၽၢဝ်ႇဢွၵ်ႇၼင်ႇၼႆ။ မိူဝ်ႈပူၼ်ႉမႃး ဝၼ်းထီႉ 11 ၽၢႆႇ TNLA ၸႂ်ႉၶိူင်ႈၵွင်ႈၵၢင်ႇလူင် တၢင်ႇမႃႇ ပိုတ်းယိုဝ်း သၢႆၵႃးသိုၵ်းမၢၼ်ႈသေ တိူဝ်ႉၺႃးၵႃးသိုၵ်းမၢၼ်ႈသီႇလမ်း မီးၵူၼ်းတိူဝ်ႉမၢတ်ႇၸဵပ်းပႃးၵမ်ႈၽွင်ႈၼင်ႇၵဝ်ႇ။ မိူဝ်ႈပူၼ်ႉမႃး ဝၼ်းထီႉ 11 ၼၼ်ႉၼင်ႇၵဝ်ႇ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး လႆႈပိုၼ်ၽၢဝ်ႇဢွၵ်ႇၸွမ်း ၼႂ်းၽိုၼ်တမ်းငဝ်းလၢႆးၼၼ်ႉၵႂႃႇဝႃႈ တႄႇဢဝ်ၼႂ်းလိူၼ်ၾႅပ်ႉဝႃႇရီႇ တေႃႇထိုင်လိူၼ်မေႇ ဢၼ်ပဵၼ်ဝၢၼ်ႈၶီႈမိၼ်ႇၶႅၼ်ႇ လဝ်ႉတူင်ႇၵူဝ်ႇ လႄႈ သူၼ်သႅၼ်ႇ ၸဵမ်ၵႂႃႇဝၢၼ်ႈဢၼ်မီးၼႂ်းပိုၼ်ႉတီႈလဝ်ႉၵႆႇၼႆႉ မီးၵူၼ်းထဝ်ႈဢႃႇယုယႂ်ႇသွင်ၵေႃႉ ထုၵ်ႇၶႃႈတၢႆသေ မီးၵူၼ်းမိူင်းသွင်ၵေႃႉ တိူဝ်ႉမၢတ်ႇၸဵပ်း ယွၼ်ႉၸၢၵ်ႇမၢၵ်ႇလူင်သိုၵ်းမၢၼ်ႈ တူၵ်းသႂ်ႇၺႃး ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းလွင်ႈငဝ်းလၢႆးပၢင်တိုၵ်းၸိူဝ်းၼႆႉ ၽၢႆႇလူင်ပွင်ၸိုင်ႈ ဢမ်ႇပႆႇမီးလွင်ႈလၢႆးငၢၼ်းပိုၼ်ၽၢဝ်ႇဢွၵ်ႇသင်ဝႆႉ သေၸိူဝ်ႉသေလွင်ႈ။ ပိူဝ်ႈတႃႇၼႃႈတီႈပဵၼ်ပၢင်တိုၵ်းၸိူဝ်းၼၼ်ႉၼႆၵေႃႈ တေၸၢင်ႈၸတ်းပၢင်ဢုပ်ႇဢူဝ်းၵၢၼ်မိူင်းလႆႈ တင်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼၼ်ႉၵေႃႈ ၵႅမ်ႁူဝ်ပဝ်ႈၸုမ်းၵေႃႇသၢင်ႈလွင်ႈငမ်းယဵၼ်မိူင်းႁူမ်ႈတုမ် UPWC ၽွင်းလူင်ဢွင်ႇမိၼ်း လၢတ်ႈၵႂႃႇ မိူဝ်ႈပၢင်ၵုမ်လွင်ႈငမ်းယဵၼ်လႄႈ လွင်ႈထုၵ်ႇမေႃၽေႃးၵႂၢမ်းၵၼ် ၼႂ်းၸိူဝ်ႉၸၢတ်ႈ တီႈတႃႈၵုင်ႈၼၼ်ႉဝႃႈ ယွၼ်ႉတပ်ႉသိုၵ်းၵူဝ်းၵၢင်ႉ MNDAA ပဵၼ်ၽၢႆႇတႄႇပွႆးတိုၵ်းဢွၼ်တၢင်းလႄႈ ၸုမ်းၶဝ် ထုၵ်ႇလႆႈၵိုတ်းပၢင်တိုၵ်းဢွၼ်တၢင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ၶၢဝ်ႇႁွမ်ၶိူဝ်းလႅင်း တေယွၼ်းၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇၼႆၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။